မႂ်ႇသုင်ၶႃႈ ၶႃႈပဵၼ်ၸၢႆးမဝ်းၶႃႈ။ ဝၼ်းမိူဝ်ႈၵေႃႈ ၶႃႈတေမႃးသိုပ်ႇသွၼ်ပၼ် Java Swing ႁႄ မၼ်းတေပဵၼ်ၵၢၼ်သွၼ်သဝ်းၼႃႇ တေပဵၼ်လွင်ႈ task ruler ၶႃႈၼေႃႈ။ Task ruler ၼႆႉၼႆႉ မၼ်းၵေႃႈတေပဵၼ် ပရေႃးၵျႅၵ်ႉ ထႅင်ႈဢၼ်ၶႃႈၼေႃႈ။ မၼ်းၵေႃႈတေမီး ပရေႃးၵျႅၵ်ႉ task ruler လႄႈ ယဝ်ႉၼႆၵေႃႈ ၶႃႈတေသိုပ်ႇသွၼ်ပၼ် basic component ၵႂႃႇထႅင်ႈၵမ်ႈၽွင်ႈၶႃႈၼႃႇ။ ၶႃႈထၢင်ႇတႄႉၵေႃႈ tutorial series ႁဝ်း မၼ်းတေမီးမွၵ်ႈၵႃႈ 30 ပႅတ်ႈ တေယဝ်ႉၵႂႃႇၶႃႈၼႃႇ။ ၵွပ်ႈပိူဝ်ႈ Java Swing ၼႆႉၼႆႉၼေႃႈ မၼ်းၵေႃႈ ဢမ်ႇႁူႉၸႂ်တိုဝ်းၼမ်ဢဝ်ၼႆၶႃႈ ၵေႃႈဢမ်ႇႁူႉၶႂ်ႈလဵပ်ႈႁဵၼ်းၵႂႃႇ ႁႅင်းႁႅင်းၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈၼႃႇ တေႁဵတ်းမွၵ်ႈၵႃႈ 30 ပၢႆၼႆၵေႃႈ တေဢဝ်ယဝ်ႉပႅတ်ႈၶႃႈ။ ဢူဝ်ႇၶေႇ ၵွပ်ႈၼၼ်ၼႆၵေႃႈ ႁဝ်းမႃးတူၺ်းၶိုၼ်းလွင်ႈ ပရေႃးၵျႅၵ်ႉ လႆႈၶႃႈၼႃႇ။ မၼ်းတေပဵၼ် task ruler ၼႃႇ။ Task ruler ၵေႃႈပဵၼ်လွင်ႈဢၼ်ႁဝ်းဢဵၼ်မၢၵ်ႇဢိတ်ႇၶႃႈၼေႃႈ မၢၵ်ႇဢိတ်ႇၼႃႇ။ ႁဝ်းတေႁွင်ႉဝႃႈ ဢၼ်သႃႇတူင်းၼႆၶႃႈ ဢၼ်သႃႇတူင်း မၢၼ်ႈၶဝ်တေႁွင်ႉဝႃႈ ဢၼ်သႃႇတူင်းၼႆ။ တီႈတႆးႁဝ်းတႄႉၵေႃႈ မိူၼ်ႁၢင်ႈဝႃႈ ႁွင်ႉမၢၵ်ႇဢိတ်ႇၼႆၶႃႈၼႃႇ။ ၶႃႈၵေႃႈ တေတၢင်ႇၽိတ်းၶႃႈၼႃႇ ဝႃႈၽိတ်းၼႆၵေႃႈ ပွင်ႇၸႂ်ပၼ်ႁဵၼ်းၶႃႈၼႃႇ။ ဢူဝ်ႇၶေႇ မၢၵ်ႇဢိတ်ႇလႄႈ သင်ၸိူဝ်ႉၼႃႇ သင်ၸိူဝ်ႉမၢၵ်ႇဢိတ်ႇၼႆၵေႃႈ မၼ်းတေမီးဝႆႉႁူၵ်းၼႃႈၶႃႈၼႃႇ။ မၼ်းၵေႃႈတေပဵၼ် ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၼႃႇ။ တွၼ်ႈတႃႇႁဝ်းတေမႃးလိူၵ်ႈပၼ်ၼႆႉ ႁဝ်းၵေႃႈတေမီးဝႆႉ ရေႇတီႇဢူဝ်ႇပတၼ်ႇ ႁူၵ်းဢၼ်ၼႆၶႃႈၼႃႇ။ ၵွပ်ႈပိူဝ်ႈႁဝ်းတေမႃးၸႂ်ႉ ရေႇတီႇဢူဝ်ႇပတၼ်ႇၼႆႉ ၵေႃႈပွင်ႇဝႃႈ ၼႂ်းၵႃႈႁူၵ်းဢၼ်ၼႆႉၼႆႉ ႁဝ်းတေမႃးလိူၵ်ႈလႆႈဢၼ်ၼိုင်ႈၶႃႈၼေႃႈ။ ႁဝ်းတေၵႂႃႇလိူၵ်ႈ ၼိုင်ႈ ၼၢင်း သွင် သၢမ် ၼၢင်း သီႇ ၼႆၵေႃႈ ပႆႇလႆႈၼႃႇ။ ပေႃးဝႃႈၶႂ်ႈမၼ်းလိူၵ်ႈလႆႈၼႆၵေႃႈ ၵႂႃႇၸႂ်ႉတိုဝ်း ၶျႅၵ်ႉပွၵ်ႉၼႆၵေႃႈလႆႈၶႃႈ။ ပိူဝ်ႈၵႃႈ tutorial project ၼႆႉတႄႉၵေႃႈ ၵွပ်ႈပိူဝ်ႈၶႃႈၶႂ်ႈမၼ်းၼႆႉ မၼ်းတွင်ႈလႆႈၸႂ်ႉတိုဝ်း ရေႇတီႇဢူဝ်ႇပတၼ်ႇၼႆၵေႃႈ ၶႃႈတေမႃးၸႂ်ႉၼႄ ရေႇတီႇဢူဝ်ႇပတၼ်ႇၼႆၶႃႈ။ ဢူဝ်ႇၶေႇၼႃႇ။ ပေႃးဝႃႈႁဝ်းလိူၵ်ႈယဝ်ႉသေဢၼ်ဢၼ်ၼႆၵေႃႈ ႁဝ်းတေဢိင်ႉလႆႈၶႃႈၼေႃႈ။ ဢိင်ႉၼႆၵေႃႈ မၼ်းတေပဵၼ် ရူး ၼႆၶႃႈၼႃႇ။ ပေႃးဝႃႈႁဝ်းပႆႇလိူၵ်ႈဝႆႉသေဢၼ်ၼႆၵေႃႈ မၼ်းတေပႆႇဢိင်ႉလႆႈသင်ၼႃႇ။ ပေႃးဝႃႈႁဝ်းလိူၵ်ႈယဝ်ႉၼႆၵေႃႈ မၼ်းၸင်ႇတေဝႃႈဢိင်ႉလႆႈၶႃႈၼႃႇ။ ပေႃးဝႃႈဢိင်ႉလႆႈၼႆၵေႃႈ ႁဝ်းၶိုၼ်းၼေႃႈ မၼ်းၶဝ်ႈၶိုၼ်းတီႈၵႂႃႇၸႂ်ႉ ရႅၼ်ႇတၼ်ႇ ႁႂ်ႈၵေႃႈၶိုၼ်းမႃးၼႄပၼ် ရီႇသႅတ်ႉမၼ်းၼႃႇ ဝႃႈမၼ်းတေဢွၵ်ႇၶိူင်ႈၼႆၶႃႈၼႃႇ။ ပေႃးဝႃႈႁဝ်းမႃးၸႂ်ႉ ရႅၼ်ႇတၼ်ႇ မၼ်းတေၶႂ်ႈၽႂ်ထႅဝ်ၼႆၵေႃႈ ၶႂ်ႈမႃးၼႄပၼ်ႁႂ်ႈလီၸႂ်တိုၼ်ႇတဵၼ်ႈဢိတ်းၶႃႈၼေႃႈ။ ၶႃႈတေမႃးၸႂ်ႉပၼ် ထရႅတ်ႉ ႁႄႉ ၶိုၼ်းမႃးၼႄပၼ်ၶႃႈၼေႃႈ။ မိူၼ်ၼင်ႇၶႂ်ႈမွၵ်ႈၶိူဝ်းဢၼ် ပေႃးဝႃႈႁဝ်းဢိင်ႉယဝ်ႉၼႆၵေႃႈ မႃးၼႄပၼ်မွၵ်ႈၶိူဝ်းဢၼ် 10 ၵမ်းၼႆႉ ၶိုၼ်းၸင်ႇၼႄပၼ် ရီႇယႄႇဝႄႇလူး မုင်ႈၸၢင်ႇၸၢၼ်းၶႃႈ။ ဢူဝ်ႇၶေႇ မၼ်းၵေႃႈ ႁဝ်းၵႂႃႇတီႈ IntelliJ ၶႃႈ။ ၶႃႈတေမႃးၶူင်သၢင်ႈ ၶလၢတ်ႉ ထႅင်ႈဢၼ်ၶႃႈၼႃႇ။ မၼ်းတေပဵၼ် task ruler ၼႃႇ။ Task ruler ၼႃႇ task ruler ၶႃႈၼႃႇ။ ၶႃႈၵေႃႈတေမႃးၸႂ်ႉ instance ၵႂႃႇၶႃႈၼႃႇ။ မၼ်းတေၶႂ်ႈ ၶႃႈလႆႈၸႂ်ႉ instance တိုဝ်းဢႃႇၶႃႈ။ ႁဵတ်းတႃႇႁဵတ်းမႃးၼႆႉ ၶႂ်ႈတႅမ်ႈပွတ်ႇဢိတ်းၼႃႇ။ ဢူဝ်ႇၶေႇ ပေႃးၼႆၵေႃႈ ၶႃႈၶဝ်တေမႃးတႅမ်ႈ private task ruler ၸိူဝ်းၼႆႉၵေႃႈ ၶၼ်တႅမ်ႈမူတ်းၶႃႈၼေႃႈ။ Set title တေမႃးပၼ်ၸိုဝ်ႈမၼ်းဝႃႈ task ruler ယဝ်ႉၵေႃႈၼႃႇ set ၼေႃႈ size ၼႆၶႃႈၼႃႇ set size ၼႆၶႃႈ တေပၼ်မွၵ်ႈၶိူဝ်းဢၼ် 300 600 ၼႆၶႃႈၼႃႇ။ ယဝ်ႉၵေႃႈၼႆၶႃႈ တေဝႃႈ set default close operation ၼႆၵေႃႈ JFrame dot exit on close ၼႆၼႃႇ set visible ၼႆၵေႃႈ true ၼၼ်ႉၼႃႇၼေႃႈ။ ဢူဝ်ႇၶေႇ ၶႃႈၵေႃႈတေဢဝ်လၢႆးၵႂႃႇဝႆႉတီႈၼႂ်း init UI method ႁဝ်းၶႃႈၼႃႇ။ Init UI ၼႃႇ ၶႃႈတေမႃးဝႃႈ order under under ထႅင်ႈၼႆၵေႃႈ မၼ်းတေဢွၵ်ႇမႃးပၼ်ႁဝ်း method ဢၼ်ၶႃႈၼႃႇ။ ဢူဝ်ႇၶေႇ init UI ၼႆႉ မၼ်းတေပဵၼ်တွၼ်ႈတႃႇႁဝ်းၶူင်သၢင်ႈ UI ၶႃႈၼႃႇ။ တွၼ်ႈၼႆႉၵေႃႈ ၶႃႈတေဢဝ်ႁႂ်ႈပဵၼ်သွင်ပွတ်ႇၵႂႃႇၶႃႈၼႃႇ။ ပွတ်ႇၼႆႉ မၼ်းတေပဵၼ်တွၼ်ႈတႃႇႁဝ်းမႃးၸၼ် UI ထႅင်ႈပွတ်ႇၼႆႉ မၼ်းတေပဵၼ် လွၵ်ႉၵျိၵ်ႉမၼ်းၶႃႈၼႃႇ။ ဢူဝ်ႇၶေႇ တွၼ်ႈၼႆႉၵေႃႈ ၼႆႉၶႃႈတေမႃးတႅမ်ႈဢဝ် ၶႃႈတေမႃးၸၼ်ဢဝ်ၼႃႇ။ တီႇၸၢႆႇမၼ်း ႁဝ်းၵေႃႈၵႂႃႇၸႂ်ႉတိုဝ်း ႁဝ်းၵေႃႈၵႂႃႇၸႂ်ႉတိုဝ်း grid pack ၶႃႈ။ ၶႃႈၵေႃႈလႆႈၸႂ်ႉ grid pack ဝႆႉၶႃႈ လႆႈၸူးၶဝ်ဢၼ် ၾလူး ၼႆၵေႃႈလႆႈယူႇၼႃႇ။ ၾလူး တီႈမၼ်းတေဢမ်ႇၶႂ်ႈၸႂ်ႉယၢပ်ႇဢိတ်းၶႃႈၼေႃႈ။ ၶႃႈတေလႆႈၸႂ်ႉ grid pack ၼႆ ၶႃႈတေမႃးၸႂ်ႉတိုဝ်း grid pack ၶႃႈ။ သပ်း layout ၼႆၵေႃႈ ၶႃႈတေမႃးဝႃႈ layout ဢူဝ်ႇၶေႇ ၵေႃႈဢူဝ်ႇၶေႇၶႃႈၼေႃႈ။ ဢွၼ်တၢင်းသုတ်းၼႆႉ ၶႃႈတေမီးသင်ၼႃႇ ၶႃႈတေမႃးဝူၼ်ႉတူၺ်းၼႆႉ ၶႃႈၶဝ်တေမီး private JLabel ၼႃႇ တေပဵၼ် LB task ၼႆၶႃႈၼေႃႈ။ ပေႃးၼၼ်ၼႆၵေႃႈ ၶႃႈၶဝ်တေမီး ထႅင်ႈသင်ၼႃႇ ၵေႃႈတေမီး ရေႇတီႇဢူဝ်ႇပတၼ်ႇ ႁူၵ်းဢၼ် တင်းပတၼ်ႇၵႂႃႇၶႃႈၼႃႇ။ ၶႃႈၼေႃႈ private J radio button ၼႆၵေႃႈ ၶႃႈတေဝႃႈ RB1 RB2 RB3 RB4 ယဝ်ႉၵေႃႈ RB5 ၼႆ ၶွင်ၸၢင်ႈၸႂ်ႉၶႃႈ။ မီးထႅင်ႈဢၼ်ၼိုင်ႈၼႃႇ RB6 ၼႃႇ။ ယဝ်ႉၵေႃႈၼႆႉ ၶႃႈတေဝႃႈ private J button ၼႆႉ ၶႃႈတေဝႃႈ BT blue ၼႆႉၼႃႇ BT blue ၼႆႉၼႃႇ။ ဢူဝ်ႇၶေႇ သင်ၼၼ်ၼႆၵေႃႈ ၶႃႈတေမႃးႁဵတ်းသင်ၼေႃႈ။ ၵေႃႈမႃးၶူင်သၢင်ႈ LB task ဢွၼ်တၢင်းၼႃႇ new ၶဝ်ႈမႃး new JLabel ၵေႃႈ ၶႃႈတေမႃးၼႄပၼ် ႁႂ်ႈၸီႉဢွၼ်တၢင်းၵၼ်ၶႃႈၼႃႇ။ ယဝ်ႉၵေႃႈၼႆႉ ၶႃႈတေမႃးဝႃႈ RB1 ၼႃႇ RB1 ၼႆႉၵေႃႈ မႃးၶူင်သၢင်ႈဢဝ် new JRadioButton ၶႃႈဝႃႈ 1 ၼႃႇ တႅမ်ႈၸိုဝ်ႈတႆးၵေႃႈလႆႈၵႅင်ႈၵွၼ်ႇၼႃႇ ဢဝ်မႃးၸႂ်ႉဝႃႈ 1 ၼႃႇၶႃႈ 1 ၼႃႇၶႃႈၼႃႇ။ ဢၼ်ၼၼ်ႉၵေႃႈ ႁဝ်းမႃးၶူင်သၢင်ႈ သင်ဝႆႉၵေႃႈလႆႈၼႃႇ private private string array ၼႆႉ ဝႃႈ change number ၼႆႉၵေႃႈ ႁဝ်းမႃးသႂ်ႇဝႆႉ ႁူၵ်းဢၼ်ၶႃႈၼႃႇ သၢမ် သီႇ ႁႃႈ ႁူၵ်း ၼႃႇ သၢမ် ႁူၵ်း ဢူဝ်ႇၶေႇ ၼႆႉၵေႃႈ ၶႃႈတေမႃးတႅမ်ႈတႆးမၼ်းၼႃႇ ၼိုင်ႈ ၼႃႇ ၵေႃႈ သွင် သၢမ် သီႇ ႁႃႈ ႁူၵ်း ၼႃႇ။ ပေႃးဝႃႈၶႃႈတၢၼ်ႈတီႈမၼ်းတေပဵၼ်တႆးမၢဝ်ႇၶႃႈၼႃႇ ပေႃးဝႃႈတႅမ်ႈတီႈမၼ်းတေပဵၼ်တႆးလူင် ၼႃႇ ႁူၵ်း ဢဝ်ၶႃႈ ၶဝ်မႃးဝႃႈႁူၵ်းၼႆႉၵေႃႈ ဢဝ်ၸမ်တေလႆႈမႃးတႅမ်ႈဝႃႈႁူၵ်းၼႆႉ။ ဢူဝ်ႇၶေႇ ပေႃးၼၼ်ၵေႃႈၼႆႉ ၶႃႈတေမႃးႁဵတ်းသင်ၼေႃႈ တီႈထႆးၼႆႉ ၶႃႈတေမႃးၼႄပၼ် ၼိုင်ႈၼႆႉၵေႃႈ ၶႃႈတေဝႃႈ change number enter 0 ၼႆၵေႃႈ change number enter 0 ၼႃႇ။ ဢူဝ်ႇၶေႇ ဢၼ်ၸႂ်ႈဝႃႈလႆႈၶႃႈၼႃႇ change number enter 0 ဢူဝ်ႇၶေႇၼေႃႈ ၶႃႈတေမႃးဝႃႈ two ၼႃႇ three four four five six မၼ်းၵေႃႈတေမီးဝႆႉ လွင်ႈၼႆႉၶႃႈၼေႃႈ ၵေႃႈ သုၼ် ၼိုင်ႈ သွင် သၢမ် သီႇ ႁႃႈ မၢၵ်ႇဢိတ်ႇတႄႉၼႆႉ ၶႃႈသမ်ႉၶႅၼ်းမၼ်းၼႆႉ ပၼ် ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၼႆၶႃႈၼေႃႈ။ ၵွပ်ႈပိူဝ်ႈၼႆ ၶႃႈတေၵႂႃႇၸႂ်ႉ ၵေႃႇလမ်ႇသၢမ်ဢၼ်ၶႃႈၼႃႇ ၵေႃႇလမ်ႇသၢမ်ဢၼ်ၶႃႈၼေႃႈ ၵေႃႇလမ်ႇသၢမ်ဢၼ်ၼႃႇ။ ဢူဝ်ႇၶေႇ သၢမ်ဢၼ်ၵေႃႈ ၶႅမ်ႉၶႃႈၼေႃႈ။ ဢူဝ်ႇၶေႇ ၼႆၵေႃႈ ၶႃႈတေမႃးၶူင်သၢင်ႈ PT ၼႃႇ ရူဝ်ႇၵႄႈၶႃႈၼေႃႈ new JButton ၵေႃႈ ၶႃႈတေဝႃႈ ဢိင်း ၼႃႇ ဢိင်းမၢၵ်ႇဢိတ်ႇ ၼႆၶႃႈၼႃႇ ဢိင်းမၢၵ်ႇဢိတ်ႇၼႃႇ ဢိင်းလွႆ ဢိင်းမၢၵ်ႇဢိတ်ႇ ဢိင်းမၢၵ်ႇဢိတ်ႇၼႃႇ။ ဢူဝ်ႇၶေႇ ၼၼ်ႉၼႆၵေႃႈ ၶႃႈတေမႃးၶူင်သၢင်ႈ မႅတ်ႉထႅတ်ႉ ၼႃႇ ၶႃႈတေဝႃႈ private void ၼႃႇ ၶႃႈတေဝႃႈ insert ၼႆၶႃႈၼႃႇ ၵေႃႈတေမိူၼ်ၵဝ်ႇၵႄႈၼႃႇ int ၼႃႇ ၶႃႈတေဝႃႈ x int y ၼႆ int width int height ၼႃႇ တီႈႁႂ်ႈႁဝ်းတမ်းၼုမ်ႇတမ်းလူဝ်ႇမႃးသႂ်ႇဝႆႉလႆႈၵႃႈ ၵေႃႈတေမၼ်းမိူဝ်ႈၵႆႈၼႆၶႃႈၼေႃႈ ဝႆႉၵၼ်ၶႃႈၼႃႇ။ ၵႄႈၼၼ်ႉၵေႃႈ ၶႃႈတေမႃးဝႃႈ grid pack constraint ၼႃႇ constraint new grid pack constraint ၼႆ တီႈမၼ်းၶႃႈၶေႃႈၼႃႇ မႃးပွင်ႇၼႆၵေႃႈ မႃးၸႂ်ႉၸွမ်းမိူၼ်ၵၼ်ၵႆႉ constructor လႆႈၵေႃႈလႆႈၶႃႈၼႃႇ ၵူၺ်းၵႃႈၼႆၶႃႈ တူၺ်း constructor မၼ်းၼႆႉၼႃႇ ယွၼ်းဝႆႉၼမ်ၸဝ်ႈၶႃႈလႄႈၼႃႇ မၼ်းယွၼ်းဝႆႉၼမ်ၸဝ်ႈၶႃႈၼႃႇ။ သမ်ႉလႆႈမႃးသႂ်ႇပၼ်ဝူတ်ႉဝူတ်ႉၼႆၵေႃႈ ဢၼ်ၼၼ်ႉ လီၶႃႈၼႃႇ ၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈၸင်ႇဝႃႈ မႃးၶူင်သၢင်ႈမႃးတတ်းႁႄ မၼ်းၼႄပၼ်ၼႃႇ။ Constraint dot ၼႆႉ ၶႃႈတေဝႃႈ grid x equal to x ၼႃႇ၊ constraint dot grid y equal to y, constraint dot grid height equal to height ၼႃႇ၊ constraint dot grid width equal to width. ဢူဝ်ႇၶေႇၼႃႇ ၵေႃႈဢူဝ်ႇၶေႇၶႃႈၼႃႇ။ ပေႃးၼၼ်ၼႆၵေႃႈ ႁဝ်းလူဝ်ႇဢတ်းၶဝ်ႈၵႂႃႇယဝ်ႉၼႆၼေႃႈ။ ဢတ်းၼႃႇ ပေႃးဝႃႈၶႃႈမႃးႁဵတ်း extend ဝႆႉၼႆၼႃႇ ၶႃႈတေလႆႈမႃးသူင်ႇပၼ် ၶိုၼ်း keyframe ထႅင်ႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၶႃႈတေမႃးလႆႈၸႂ်ႉ extend ၼႆၶႃႈၼႃႇ။ ၶႃႈတေမႃးဢဝ် component component ၵေႃႈၶႂ်ႈလိုမ်းၶႃႈၼႃႇ component com ဢူဝ်ႇၶေႇ ၵေႃႈမႃးဢဝ် မႃးဢတ်းပၼ် component ၼႆၵေႃႈ မၼ်းမႃးဢဝ် constraint ၼႃႇ ၸွမ်းၼႆၵေႃႈလႆႈၶႃႈၼေႃႈ။ ဢူဝ်ႇၶေႇ တၢင်းၼၼ်ႉၵေႃႈ ၶႃႈတေမႃးဢတ်းၼေႃႈ text text ၶႃႈၼႆႉၼႆႉ ၶႃႈတေမႃးဝႃႈၼေႃႈ insert ၼႆၼေႃႈ lb text ၼႃႇ မၼ်းတေဢဝ် မၼ်းတေတီႉဝႆႉတီႈ 0 ၼႆၼေႃႈ။ မၼ်းၵေႃႈပဵၼ် တေပဵၼ်တီႈ 0 ၵႂႃႇၵွၼ်ႇၼႃႇ။ row ၼႆၼေႃႈ ၶႃႈတေမႃးလၢႆႈၸိုဝ်ႈမၼ်းဝႃႈပဵၼ် row ၼႆၼႃႇ row column ၼႃႇ row 0 ၼေႃႈ column 0 ၼႃႇ column 0 ၼႃႇ။ ၵွပ်ႈပိူဝ်ႈၶႃႈၵႂႃႇ တေၶဵၼ် Flutter မႃးၼမ်မႃးၼႆၵေႃႈ ဢမ်ႇၶႂ်ႈမူတ်းၵၼ်ၼင်ႇ row တင်း column ၵႂႃႇၶႃႈ။ row 0 column 0 ၼႃႇ ဝိတ်ႉတေၶႃႈတေဢဝ်တၢင်းၼႃႈသၢမ်ဢၼ်ၼႃႇ ဝိတ်ႉတေတၢင်းၼႃႈသၢမ်ဢၼ်ၶႃႈၼႃႇ။ လႄႈတေၵေႃႈ ၶႃႈတေဝႃႈ insert rb1 ၼႃႇ row ၵေႃႈ 0 ၵေႃႈ column တေမၼ်းတေပဵၼ် 1 ၼႃႇ မၼ်းတေပဵၼ် 1 ၵႂႃႇၶႃႈၼႃႇ။ ယဝ်ႉၵေႃႈၼႆႉၼႃႇ ပဵၼ် rb2 ၼႃႇ insert rb2 ၼႃႇ ရူဝ်ႇတႄႉၵေႃႈပဵၼ် 1 ၶႃႈ ဢေႃႈ 0 ႁႃႉ ရူဝ်ႇတႄႉမၼ်းတေပဵၼ် 1 ၶႃႈၼႃႇ။ ရူဝ်ႇ 1 ၵေႃႇလမ်ႇ 0 ၶႃႈၼႃႇ ထႆးၵေႃႈမၼ်းတေမိူၼ်ၵၼ်ၼႃႇ။ ရူဝ်ႇ 1 ၵေႃႇလမ်ႇ 1 ၼႃႇ 1 1 မၼ်းတေပဵၼ် 1 ဢေႃႈၶႃႈၼႃႇ။ တႄႉယဝ်ႉၵေႃႈၼႆႉ RB3 ၵေႃႈ RB3 ၼႃႇ RB3 သမ်ႉၶႃႈတေႁဵတ်းႁိုဝ်ၼႃႇ insert RB3 လႄႈ တေလႆႈပဵၼ် RB2 ၶႃႈၼႃႇ သမ်ႉတေၽိတ်းမူတ်းၶႃႈၼႃႇ RB2 ၼႃႇ RB3 ၼႆႉၵေႃႈ ရူဝ်ႇမၼ်းၵေႃႈတေပဵၼ်ရူဝ်ႇ 1 ၵူၺ်း ၵေႃႇလမ်ႇတႄႉမၼ်းတေပဵၼ် 2 ၼႆႉ တၢမ်ၸႂ်ၼေႃႈ။ ၵေႃႈ ဢူဝ်ႇၶေႇၶႃႈၼႃႇ ၵေႃႈတေပဵၼ် insert ၼႃႇ RB4 ၼႆႉၵေႃႈၼႃႇ မၼ်းတေပဵၼ် ရူဝ်ႇ 2 ဢႃႇၶႃႈၼႃႇ ၵေႃႇလမ်ႇတႄႉ 0 ၼေႃႈ။ ယဝ်ႉၵေႃႈ insert RB5 ရူဝ်ႇ 2 ၵေႃႇလမ်ႇ 1 ယဝ်ႉၵေႃႈ insert ၼႃႇ ၵေႃႇလမ်ႇ RB6 ရူဝ်ႇ 2 ၵေႃႇလမ်ႇ 2 ဢူဝ်ႇၶေႇၼႃႇ။ ၵေႃႈမီးတင်း BD ရူဝ်ႇၼႃႇၶႃႈ တေဝႃႈ BD ရူဝ်ႇ တွတ်ႉ ဢမ်ႇၸႂ်ႈ insert ၶႃႈၼႃႇ insert BD ရူဝ်ႇၼႆႉၶႃႈ တေဝႃႈ ရူဝ်ႇ 3 ၵေႃႇလမ်ႇ 0 မၼ်းတေဢဝ်တူဝ်ၼႃႈတင်းသၢမ်တီႈ ၼႃႇ တၢမ်ၸႂ်ၼႃႇ။ ဢူဝ်ႇၶေႇ ပေႃးၼၼ်ၵေႃႈၼႆႉ ၶႃႈၶဝ်ၵေႃႈမႃးရႅၼ်းတူၺ်းလႆႈၶႃႈၼႃႇ။ ၶႃႈတေမႃးႁဵတ်း fill ဝႆႉၵမ်းလဵဝ်ၶႃႈၼႃႇ။ Constraint dot fill ၼႆႉ ၶႃႈတေဝႃႈ ပုင်ႇၸၢမ်ႇမၼ်းၶႃႈၼေႃႈ။ တႄႉတႄႉ ပေႃးဝႃႈၶႃႈမႃးၶူင်သၢင်ႈပၼ် boolean ထႅင်ႈဢၼ်ၼႆၵေႃႈ တူဝ်လႆႈမူတ်းၼႃႇ။ လႄႈၵေႃႈ ပိူဝ်ႈပၢတ်ႉတၼ်ႇသမ်ႉ ၶႃႈသမ်ႉႁႂ်ႈမၼ်းပဵၼ် fill ဢႃႇ ၶႃႈတေၼေႃႈ။ ၶႃႈတေဝႃႈ boolean fill ၼႆၶႃႈ။ ပေႃးဝႃႈၼၼ်ၵေႃႈ ၶႃႈတေမႃးဝႃႈ fill ပေႃးပဵၼ် fill ၼႆၵေႃႈ ၶႃႈတေဝႃႈ ပုၵ်ႉၼႆၶႃႈၼႃႇ။ ပုၵ်ႉၼႃႇ maximize ၸႂ်ႈ fill ၼႆႉ တေလႆႈၼႄၼႃႇ grid pack constraint dot ပုၵ်ႉၼႆၶႃႈ။ ပေႃးဢမ်ႇၸႂ်ႈၼႆ တေၵေႃႈ ၶႃႈဝႃႈ တၢင်းသုင်တႄႉ ၶႃႈတေဢဝ်တဵမ်တဵမ် ၼႆၵေႃႈ grid pack constraint dot vertical ၼႆ ၶွင်ၸၢင်ႈၸႂ်ႉၵႂႃႇၼႃႇ။ ဢူဝ်ႇၶေႇ သင်ၼၼ်ၵေႃႈ ၶႃႈၶဝ်တေမႃးၾိတ်ႉၵႂၢင်ႈၶႃႈၼႃႇ။ ၵေႃႈၼႃႇ true ၼႃႇ တီႈၵေႃႈ ၶႃႈတေဢဝ် ၶႃႈတေဢဝ် fill ၶႃႈတေၼေႃႈ true ၵေႃႈ ၶိုၼ်းမႃးပၼ်ထႅင်ႈၼႃႇ true ၼၼ်ႉၼႆၵေႃႈ ႁႂ်ႈၸီႉလႆႈၸိုင်ၵေႃႈ true ၼႆၵေႃႈ ပၼ်ထႅင်ႈဝႃႈ true ၼႃႇ။ ဢူဝ်ႇၶေႇ ၵေႃႈမႃးပၼ်ထႅင်ႈဝႃႈ true ၼေႃႈ ၵေႃႈ true ၵေႃႈ true ၼႆၼႃႇ။ ပၼ်ၼၼ်ႉ တၼႃႇ ပၢတ်ႉတၼ်ႇၼႆႉ ၶႃႈတေဝႃႈ false ၼႆၶႃႈၼႃႇ။ ဢူဝ်ႇၶေႇ ၼၼ်ႉၵေႃႈ ၶႃႈၶဝ်တေမႃး ရၼ်း တီႈၶႃႈၼႃႇ မၼ်းတေဢွၵ်ႇမႃးႁၢင်ႈၸိူင်ႉႁိုဝ်။ ဢူဝ်ႇၶေႇ ၶႃႈၵေႃႈတေမႃး ရၼ်း ၼႆၵေႃႈ main method ၼႃႇ new dice roller ၶႃႈ။ ဢူဝ်ႇၶေႇၼႃႇ ဢူဝ်ႇၶေႇ ၶႃႈထၢင်ႇ x လႄႈတင်း y ရူဝ်ႇလႄႈတင်း ၵေႃႇလမ်ႇၶႃႈ မၼ်းၶႂ်ႈၽိတ်းၵႂႃႇမူတ်းၶႃႈယူႇၼႆၼႃႇ။ ၶႂ်ႈ မၢႆၼတ်ႉ လႃႇ သမ်ႉႁႃ လႅဝ် တီႈလႂ်လႃႇဝႃႈၼႆ မၢႆၼတ်ႉၼႆႉ မၼ်းတေပဵၼ် ဝႆႉဝႃႈၼေႃႈ သၢမ်တူၺ်းၼႆၶႃႈၼႃႇ။ သၢမ်တူၺ်းၼႆၶႃႈ ရူဝ်ႇ 0 ၵေႃႇလမ်ႇ 0 ရူဝ်ႇ 0 ၵေႃႇလမ်ႇ 0 သမ်ႉမႅင်ႇသမ်ႉမႃး မိူၼ်ၵၼ်တင်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း မၼ်းတေပဵၼ်ၵေႃႇလမ်ႇတင်းရူဝ်ႇၶႃႈ။ ၶႃႈၵေႃႈၶႂ်ႈၽိတ်းၵၼ်ၶႃႈၼႆႉ ၵေႃႈၼေႃႈ ဢဝ်မႃးႁဵတ်းၸိူင်ႉၶႃႈၼေႃႈ ၵေႃႇလမ်ႇတင်းရူဝ်ႇ ၵေႃႈဢဝ်မႃးၶၢႆႉပၼ်ၵၼ် ၵေႃႇလမ်ႇရူဝ်ႇ ဢူဝ်ႇၶေႇ ၼၼ်ႉၵေႃႈ ႁဝ်းၸၢမ်းမႃးၸၢမ်းတူၺ်းထႅင်ႈၵၼ်ၼေႃႈ။ ဢူဝ်ႇၶေႇ ၶႃႈၵေႃႈလႆႈမႃးၶႃႈၼေႃႈ ဢၼ်ၶႃႈၶႂ်ႈလႆႈၼႃႇ။ ဢူဝ်ႇၶေႇ ၼၼ်ႉၵေႃႈ လူဝ်ႇႁၢင်ႈၶိူင်ႈထႅင်ႈဢိတ်းၼိုင်ႈၶႃႈၼေႃႈ။ ၵေႃႈ ဢဝ်မႃးႁၢင်ႈၶိူင်ႈပၼ်သင်ဢွၼ်တၢင်းၼႆ ႁဝ်းတေမႃးႁၢင်ႈၶိူင်ႈပၼ်တီႈ လေႇယဝ်ႉၼႆႉၼေႃႈ ဝိတ်ႉၼႃႇ လေႇယဝ်ႉ တွတ်ႉ ၵေႃႇလမ်ႇ ဝိတ်ႉၼႆႉၼႆႉ မၼ်းၶိုဝ်း ၶႃႈတေမီးၵေႃႇလမ်ႇဝႆႉလၢႆဢၼ်ၼႃႇ ၵေႃႇလမ်ႇဝႆႉၼႆႉ ၼိုင်ႈ သွင် သၢမ်ၼေႃႈ 100 ၼႃႇ ၼိုင်ႈဢၼ် 100 ၵေႃႈလီၶႃႈ INT 100 100 100 ၼႆႉ မၼ်းတေၵႆႉယႂ်ႇၵႅင်ၶႃႈၼႃႇ 75 75 75 ၵေႃႈ တေလီၶႃႈယူႇၼေႃႈ။ ၸႂ်ႈၶႃႈ ၶွင်မႃးရၼ်းတူၺ်းၼႆႉၼႃႇ။ ဢူဝ်ႇၶေႇၼႃႇ ၶႂ်ႈၵေႃႈလႆႈၶႃႈၼႃႇ။ ႁၢႆႉၼႃႇ ႁၢႆႉတႄႉၵေႃႈၼႆႉ ၶႃႈတေမႃးဝႃႈၼႃႇ လေႇယဝ်ႉၼႃႇ ရူဝ်ႇ ႁၢႆႉ new INT ႁၢႆႉတႄႉၵေႃႈ တွၼ်ႈတႃႇ တွၼ်ႈတႃႇ ရူဝ်းဝၼ်းၼႆႉၼႆႉ ၶႃႈၶႂ်ႈဢဝ်မွၵ်ႈ 300 ၶႃႈလႄႈၼေႃႈ။ ယဝ်ႉၵေႃႈၼႆႉၼေႃႈ တွၼ်ႈတႃႇ ရူဝ်း 2 ရူဝ်း 3 ၶႃႈၵေႃႈတေမီးရူဝ်းဝႆႉၼႃႇ ၼိုင်ႈ သွင် သၢမ် သီႇၼႃႇ သွင် သၢမ် သီႇ ၼႆႉၵေႃႈ ဢဝ်မိူၼ်ၵၼ်ၵေႃႈလႆႈၶႃႈ။ ႁဝ်းတေဝႃႈ 50 50 50 ၼႆႉၵေႃႈလႆႈၶႃႈၼေႃႈ။ ဢူဝ်ႇၶေႇ ၶႃႈၵေႃႈတေမႃးရၼ်းတူၺ်းထႅင်ႈဢေႃႈ။ ဢူဝ်ႇၶေႇၼႃႇ ယဝ်ႉၵေႃႈၼႆႉ ၶႃႈၶႂ်ႈမၼ်းမႃးယူႇၼႂ်းၵၢင်ၶႃႈ ၼႆၶႃႈၼႃႇ။ ၶႃႈၶႂ်ႈမၼ်းမႃးယူႇၼႂ်းၵၢင် ၼႆၵေႃႈ ႁဝ်းမႃးၸႂ်ႉ 300 ၼႆႉ ၶႂ်ႈယႂ်ႇၼၼ်ႉၵေႃႈ ၶႂ်ႈ 200 ၼႃႇ။ ၶႃႈတေမႃးဝႃႈ LB text dot ၼႃႇ set horizontal alignment ပဵၼ် swing constraint center ၼႃႇ။ ဢူဝ်ႇၶေႇ ၶႃႈတေမႃး မႃးတူၺ်းၶႃႈ မၼ်းယင်းၶႂ်ႈ ၶႃႈတေမႃးသႂ်ႇပၼ် vertical alignment တူဝ်ၶဝ်။ ဢူဝ်ႇၶေႇ တီႈၸီႉၵေႃႈ တူဝ်ၶႂ်ႈၶႅမ်ႉလီမွၵ်ႈၶႃႈ။ လူဝ်ႇသင်ထႅင်ႈၼႆႉ ၼိုင်ႈ ၶႃႈတေမႃးၸၢမ်း ၶႃႈတေမႃးတူၺ်းၼႆႉ လူဝ်ႇသင်ထႅင်ႈ လူဝ်ႇသင်ထႅင်ႈ လူဝ်ႇ insert ၵႄႈၶႃႈၼႃႇ။ Insert ၼႆႉၼႆႉၵေႃႈ တီႈမၼ်းၶႃႈၵႄႈမႃးလူဝ်ႇတီႈထႆးၵႄႈၶႃႈ ၶႃႈၵႄႈမႃးလူဝ်ႇတီႈထႆးၵႄႈၶႃႈၼႃႇ။ တီႈထႆးၸမ်ႉၼႃႇ ပဵၼ် first ၼႆႉၵေႃႈ တီႈမၼ်းၶႃႈမႃးႁဵတ်းၸိုဝ်ႈၵေႃႈ တွင်းလႆႈၶႃႈၼေႃႈ။ If ၼႃႇ not free ၼႆႉၵေႃႈ ၶႃႈတေမႃးဝႃႈၼႃႇ if not free ၼႆႉၵေႃႈ ၶႃႈတေမႃးဝႃႈ constraint dot insert ၼႆႉၼႆႉ ၶႃႈဝႃႈ တီႈၼိူဝ်မၼ်းၼႆႉ ၶႃႈၶႂ်ႈမၼ်းပိူင် ၼႆႉၵေႃႈ new insert ၼႃႇ မွၵ်ႈၶႂ်ႈ 20 ၼိုင်ႈၼႃႇ 20 ၼိုင်ႈၵေႃႈလႆႈၶႃႈၼႃႇ။ ဢၼ်ၼႆႉမၼ်းတေပဵၼ်ဢီႈသင်ၵႄႈၼႃႇ ပတၼ်ႇႁဝ်းဢၼ်လဵဝ်ၵၼ် မၼ်းတေၶဝ်ႈမႃးၶႃႈၼႃႇ။ ပိူဝ်ႈၼႃႇ ပတၼ်ႇၼႆႉမၼ်းတေပဵၼ်ၼႃႇ only button where only apply on button ၼေႃႈ။ ပွင်ႇဝႃႈၼႂ်းတေႃႈလဵဝ်ၼႆႉ မၼ်းဢမ်ႇၶႂ်ႈၸပ်းၵၼ်ႁႅင်းၶႃႈၼႃႇ။ ၶႃႈဝႃႈၶႃႈ ဢမ်ႇၶႂ်ႈမၼ်းၸပ်းၵၼ်ၼႆၵေႃႈ ၶႃႈတေယၢပ်ႇၵၼ်မႃးၶႃႈ 20 ၼိုင်ႈ။ ဢူဝ်ႇၶေႇ ၶႃႈတေမႃးၸၢမ်းၵၼ်လဵဝ်။ ဢူဝ်ႇၶေႇၼႃႇ မၼ်းၵေႃႈတေဢမ်ႇၶႂ်ႈယၢၼ်ၵၼ်ၵႂႃႇၶႃႈၼႃႇ။ ဝႃႈယၢၼ်ၵၼ်ႁႅင်းၼႆၵေႃႈ ပတၼ်ႇၶႃႈ ၸမ်ႉၶႂ်ႈဢႅတ်ႇၶႃႈၼႃႇ။ မွၵ်ႈ 10 ၼႆၵေႃႈ ဢူဝ်ႇၶေႇယူႇၶႃႈယူႇ။ ဢူဝ်ႇၶေႇ ပွင်ႇၼႆႉ တေမၼ်းတေဢူဝ်ႇၶေႇၶႃႈ။ ဢူဝ်ႇၶေႇ ပေႃးၼၼ်ၼႆၵေႃႈ လူဝ်ႇမီးထႅင်ႈၾွၼ်ႉမၼ်းၵူၺ်းၶႃႈၼေႃႈ။ ၾွၼ်ႉမၼ်းတႄႉၼႆ ၶႃႈၸမ်ႉလႆႈၸႂ်ႉ ၾွၼ်ႉဢၼ်ၶႃႈမီးဝႆႉၼႃႇ။ ၾွၼ်ႉၼႆႉ ၸမ်ႉဢမ်ႇလႆႈၸႂ်ႉၶႃႈၼႃႇ။ ၶႃႈတေႁဵတ်းထိုင်ၼႆ ၶႃႈတေၵႂႃႇႁႃတီႈၾွၼ်ႉၼႃႇ။ ၾွၼ်ႉၼႆႉ တေၵေႃႈၵႂႃႇႁႃ ၸႂ်ႉတိုဝ်းၽႂ်ၸႂ်ႉတိုဝ်းမၼ်းၶႃႈၼေႃႈ။ ၶႃႈၵေႃႈတေမီးဝႆႉယူႇၵမ်းၾွၼ်ႉ။ ၶႃႈတေမႃးၸႂ်ႉတိုဝ်း AJ02 လႆႈၶႃႈၼႃႇ။ AJ လႆႈ လႆႈၶႃႈၼႃႇ။ ၶႃႈတေဝႃႈ AJKH03 ၼႆၶႃႈၼႃႇ။ AJKH03 ၼႆၶႃႈ။ ဢူဝ်ႇၶေႇ ပေႃးၼၼ်ၵေႃႈ ၶႃႈၶေႃတေမႃးသႂ်ႇပၼ်ၾွၼ်ႉ private ၼႃႇ ၾွၼ်ႉ ၶႃႈတေဝႃႈ ဢႅပ်ႉၾွၼ်ႉ ၼႆၶႃႈၼေႃႈ။ ယဝ်ႉၵေႃႈၼႆ တီႈတႂ်ႈၼႆႉၼႃႇ ၶႃႈတေမႃးသႂ်ႇပၼ် တေမႃး initialize ပၼ်ၶႃႈၼႃႇ။ Font dot create font font dot true type ယဝ်ႉၵေႃႈ get class dot get resource font slash ၼႃႇ ဢေႃႈ get class dot get resource ၼႃႇ font slash AJKH03.ttf ဢူဝ်ႇၶေႇၼႃႇ။ ၼႆႉၵေႃႈ သုၵ်ႉသၵ်ႉတဵင်ႈၵႂႃႇၶႃႈ။ ဢူၺ်း ၵေႃႈၵႆႉႁဵတ်း သွင် သၢမ် သီႇ ႁႃႈ ပွၵ်ႈၼႆႉ မၼ်းၵႆႉသုၵ်ႉသၵ်ႉမႃးၶႃႈ။ ဢူဝ်ႇၶေႇ ၵေႃႈ ယိၼ်းၸႂ်ဢိင်ၶႃႈၼႃႇ ၵေႃႈ တမ်ႈတီႈယွင်ႈၵေႃႈၶႃႈၼႃႇ။ ၵေႃႈ app font equal to new font ၼႃႇ ၶႃႈတေဝႃႈ AJ ၼႃႇ ၵုၼ်ႁဵင် 03 ၼႃႇ ၵေႃႈ မွၵ်ႈၶႂ်ႈယၢၼ်ၼႃႇ 15 ၼႆႉၵေႃႈ တေဢူဝ်ႇၶေႇယူႇၶႃႈယူႇၼႃႇ။ ထႆးၵေႃႈ ၶႃႈလိူဝ်ထႅင်ႈၼႃႇ font dot bold ၼႆၶႃႈၼႃႇ ဢဝ်မႃးၸႂ်ႉ။ ဢူဝ်ႇၶေႇ ဢၼ်ၼႆႉၵေႃႈ ၵွပ်ႈပိူဝ်ႈၶႃႈမႃးဢဝ် font format ၼႃႇ မၼ်းတေမီး exception ဝႆႉထႅင်ႈဢၼ်ၼႃႇ font IO exception ၼႆၶႃႈၼႃႇ။ ပေႃးဝႃႈၶႃႈဢမ်ႇၶဝ်ႈၸႂ်ၼႆၵေႃႈ ဢဝ် parent class ဢၼ်ပဵၼ် exception ၼႆႉ မႃးယွၵ်ႇဝႆႉၵေႃႈလႆႈ ၵေႃႈဢမ်ႇမီးပၼ်ႁႃလႃႇၼေႃႈ။ ဢူဝ်ႇၶေႇ လၢႆတီႈမၼ်းတေပဵၼ်ဢၼ်ၶႃႈၵႂႃႇဢဝ်ဝႆႉယဝ်ႉၼႆၵေႃႈ app font ၼေႃႈ equal to ၼႆၶႃႈ တေဝႃႈ app font dot derive ၼႃႇ ၶႃႈတေဝႃႈ 15 ဢေႃႈ ဢမ်ႇၸႂ်ႈၼႃႇ font dot bold ၼႆႉ 15 ၼႆၶႃႈၼႃႇ။ ဢူဝ်ႇၶေႇ ပေႃးၼၼ်ၵေႃႈၼႆႉ ၶႃႈတေမႃးၸႂ်ႉတိုဝ်း font ၼႆႉ တင်းမူတ်းမူတ်းယဝ်ႉၼႆၵေႃႈ တီႈတႆး တီႈလႂ်ၵေႃႈၶႃႈၼေႃႈ ၶႃႈၵႂႃႇၸႂ်ႉတိုဝ်းသီႇႁႃႈတီႈၶႃႈၼႃႇ။ ၵေႃႈမႃးဝႃႈ com dot set font ၼႆၵေႃႈ font ၼႆၵေႃႈလႆႈၼေႃႈ font ၼႆၵေႃႈလႆႈၼေႃႈ။ ဢူဝ်ႇၶေႇ ၵေႃႈၼၼ်ၵေႃႈ ၶႃႈၶေႃတေမႃးရၼ်းတူၺ်းဢေႃႈ။ ဢူဝ်ႇၶေႇၼႃႇ ဝႆႉဝႃႈတီႈဢၼ်ဝႃႈၸၢမ်းတူၺ်းၼႆႉၼေႃႈ ၶႃႈၸင်ႇၶႂ်ႈမၼ်းယႂ်ႇယႂ်ႇႁႅင်းၼႆၵေႃႈ ၶႃႈတေမႃးတီႈထႆးၼႃႇ ၶႃႈတေမႃးတီႈထႆး ၶႃႈသမ်ႉ ၶႃႈတေလႆႈမႃးႁဵတ်းပၼ်မၼ်း ၶႃႈၵႂႃႇသႂ်ႇမၼ်း လိုၼ်းသုတ်းပုၼ်ႉၶႃႈၼႃႇ။ ပေႃးဝႃႈႁဝ်းမႃးၸႂ်ႉတိုဝ်း ၵရိတ်ႉပႅၵ်ႉ တႄႉတႄႉၵေႃႈၼႃႇ ႁဝ်းႁဵတ်းသႂ်ႇၵေႃႈ မၼ်းတေလွင်ႈယႂ်ႇၶႃႈၼႃႇ။ ၶႃႈၶႂ်ႈမႃးၸႂ်ႉၾွၼ်ႉၶႃႈၼႃႇ ၵေႃႈၾွၼ်ႉသမ်ႉ ၶႃႈသမ်ႉၶႂ်ႈၵႂႃႇၸႂ်ႉတိုဝ်းပၼ် ဢႅပ်ႉၾွၼ်ႉၼႆၶႃႈၼႃႇ။ ၶႃႈတေဝႃႈ ဢႅပ်ႉၾွၼ်ႉ တွတ်ႉ တီႇရၢႆႉ ၼႆ ၶႃႈတေဝႃႈ ၾွၼ်ႉတွတ်ႉပူ ၼႆ ၶႃႈတေမွၵ်ႈၶီႈတႃႇမွၵ်ႈၶိုၼ်ႈယႃႈ 30 ၶႃႈတေၼေႃႈ။ ဢၼ်လၢႆသမ်ႉၼေႃႈ ပေႃးသင်ၸိူဝ်းႁဝ်းမႃးတူၺ်းၼႆၶႃႈၼႃႇ တီႈတႂ်ႈၼၼ်ႉၼႆႉ မၼ်းမႃးၸႂ်ႉတိုဝ်းၾွၼ်ႉလႄႈ ပေႃးဝႃႈမၼ်းၽႅဝ်မႃးတီႈတႂ်ႈဢဝ်ၼႆၶႃႈ ၶႃႈတေၵႂႃႇဢဝ်ၾွၼ်ႉၼႆႉ ၵႂႃႇလၢႆႈသႂ်ႇမၼ်းပဵၼ် 30 ၼႃႇ။ ၼေႃႈ ၵေႃႈၼႃႇ တွၼ်ႈတႃႇတေႁႂ်ႈၶႂ်ႈတိုဝ်းၶႅၼ်းၼႆၵေႃႈ ၶႃႈတေဝႃႈ ဢႅပ်ႉၾွၼ်ႉ ၼွတ်ႉၼေႃႇ ၼႆၶႃႈ။ ဝႃႈမၼ်းၸႂ်ႈၼႃႇၼႆ ၶႃႈၸင်ႇတေႁဵတ်းၵၢၼ်ၼႆၶႃႈ။ ၵေႃႈမၼ်းတေမၼ်းၸႂ်ႈၼႃႇၵေႃႈၶႃႈ ၵေႃႈမၼ်းမႃးပၼ်ဝၼ်းၼိုင်ႈၼႃႇ ၶႃႈတေပၼ်ၵႂႃႇ။ ဢူဝ်ႇၶေႇ ၼၼ်ႉၵေႃႈ ၶႃႈတေမႃးရၼ်းတူၺ်းယဝ်ႉ။ ဢူဝ်ႇၶေႇၼႃႇ ၵေႃႈၶႂ်ႈလႆႈၼႃႇ ၵေႃႈၶႃႈၵေႃႈလႆႈမႃးပဵၼ် တၢင်းၼႃႈဢၼ်ၶႃႈၶႂ်ႈလႆႈၶႃႈၼႃႇ။ တွၼ်ႈတႃႇၼေႃႈ တွၼ်ႈတႃႇသီႁဝ်းၵူႈလွင်ႈလွင်ႈၼႆႉၼႃႇ တီႈၶွမ်ႇၽူႇၼၼ်ႉ မၼ်းတေမီးဢႃႇ ႁူႉၵၼ်ၼႃႇ foreground ဢူဝ်ႇၶေႇ ၵေႃႈမီး ၼႆၵေႃႈ ၶႃႈတေမႃးၸႂ်ႉတိုဝ်းၼေႃႈ သီသွမ်ႇတၢင်းဢၼ်ၵႆႉဢၼ်ၶႃႈလႆႈၸႂ်ၼၼ်ႉ သီသွမ်ႇလမ်ၼႆၵေႃႈ မၼ်းတေပဵၼ်သီ လၢႆၶႃႈယူႇၼႃႇ။ ဢူဝ်ႇၶေႇ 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 မၼ်းၵေႃႈတေပဵၼ်သီလၢႆၶႃႈၼႃႇ။ ၶႃႈၵေႃႈလႆႈၸႂ်ႉသီလၢႆတႄႉတႄႉၶႃႈၼႃႇ။ ပိူဝ်ႈၼၼ်ၵေႃႈ ၶႃႈတေမႃးၸႂ်ႉဢဝ်ၼႆၵေႃႈ ၶႃႈတေဝႃႈၼႃႇ ၼိဝ်းၵႃႇလႃႇ ၼႃႇ ၵေႃႈ ၸႂ်ႉ ၼႃႇ ၵေႃႈယႃႇပေၵႂႃႇသႂ်ႇပၼ် decimal ၵေႃႈၼႃႇ ၶႃႈတေလႆႈမႃးသႂ်ႇပၼ် ၽႃႇသႃႇဢိူဝ်ႈၼႆၵေႃႈ 0x ဢူဝ်ႇၶေႇ ၵေႃႈမၼ်းတေႁၢင်ႈလီၵႂႃႇၼႃႇ။ ၵေႃႈမၼ်းၵေႃႈတေပဵၼ် ပုင်ႇၸၢင်ႇၸၢႆးၵႂႃႇၶႃႈ။ ဢူဝ်ႇၶေႇ ၵေႃႈၶႅမ်ႉလႅပ်ႈလီငၢမ်းၶႃႈၼေႃႈ။ ယဝ်ႉၵေႃႈၼႆၼေႃႈ ၵေႃႈမီးၼမ်ၼႆၵူၺ်းၶႃႈၼေႃႈ။ ပေႃးဝႃႈ လွတ်ႈၸိမ်းမၼ်းၼႆၵေႃႈ ၶႃႈၸင်ႇၶိုၼ်း ၵွၼ်ႇ ၶႆႈၼႄထႅင်ႈတွၼ်ႈၼႃႇ။ ဢူဝ်ႇၶေႇ မႂ်ႇသုင်တင်းသဵင်ႈၶႃႈ။ ၶႃႈပဵၼ်ၸၢႆးမၢဝ်းၶႃႈ။